မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ ထႆးသင်ႇပိၵ်ႉလႅၼ်လိၼ်ၵူႈတီႈတီႈၼႆၶႃႈ လိူဝ်သေဝႃႈ တီႈၶူဝ်မိုတ်ႈၵိုဝ်းမၢႆ 1 ၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ ဝၢႆးလင်သေ ပဵၼ်ပၢင်တိုၵ်းႁၢဝ်ႈႁႅင်း တၢင်းၾင်ႇမျႃႉဝတီႇ ဝႃႈၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉသိုၵ်းယၢင်း KNU လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းႁွမ်းဝၢၼ်ႈမိၼ်းလႃႉပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ၸႄႈမိူင်းယၢင်းၽိူၵ်ႇၶႃႈ။ ပေႃးဝႃႈၾင်ႇမိူင်းထႆးၼႆႉၵေႃႈ တေတေႃႇၼႃႈၵၼ် တီႈတၢင်းဝၢၼ်ႈမႄႈၵူၼ်းၵဵၼ်း မူႇထီႉ 4 ဢိူင်ႇမႁႃဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ပၢင်တိုၵ်းၼႆႉ တေလႆႈဝႃႈ ႁၢဝ်ႈႁႅင်း ႁၢဝ်ႈႁႅင်းတႄႉၵေႃႈဝႃႈလႆႈၼႆၶႃႈ။ လိူဝ်သေဝႃႈ ပိုတ်းတိုၵ်းၵၼ်ယဝ်ႉၼႆ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ယင်းၸႂ်ႉပႃးတရူၼ်း ပွႆႇမၢၵ်ႇဝႃႈသင်ဝႃႈၸိူင်ႉၼႆ ပႃးထႅင်ႈလုၵ်ႈၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾင်ႇထႆးၼႆႉၵေႃႈ လႆႈပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ ၼင်ႇႁိုဝ်တေဢမ်ႇမီးလွင်ႈပူၼ်ႉပႅၼ်ၶဝ်ႈမႃးတၢင်းၾင်ႇမိူင်းထႆးၼၼ်ႉၼႆၶႃႈ။ လိူဝ်သေၼၼ်ႉၵေႃႈ လႆႈပိၵ်ႉတႃႈၶၢမ်ႈၵူႈတီႈတီႈယဝ်ႉၼႆဢေႃႈ။ ၼင်ႇႁိုဝ်တေဢမ်ႇမီးၵူၼ်းၶၢမ်ႈၵႂႃႇမႃးၼေႃႈ ဢမ်ႇဝႃႈတေပဵၼ်ၵူၼ်းဝၢၼ်ႈဝႃႈ ဢမ်ႇၼၼ်ၵေႃႈ ၵူၼ်းတၢင်ႇၸိူဝ်ႉတၢင်ႇပိူင်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၼႆ မၼ်းမီးပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၼႆသေလႄႈ တၢင်းၾၢႆႇမိူင်းထႆးၼႆႉၵေႃႈ လႆႈသင်ႇပိၵ်ႉဝႆႉပဵၼ်ၶၢဝ်းတၢင်း 7 ဝၼ်းၼႆၶႃႈ။ လိူဝ်သေဝႃႈ တီႈၶူဝ်မိုတ်ႈၵိုဝ်းမၢႆ 1 မႄႈသွတ်ႇ မျႃႉဝတီႇ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ပွင်ႇဝႃႈ ၶူဝ်မိုတ်ႈၵိုဝ်းမၢႆ 1 တႄႉၵေႃႈ ယင်းတိုၵ်ႉပိုတ်ႇယူႇမိူၼ်ၵဝ်ႇၼႆၶႃႈ။ မိူၼ်ၸိူင်ႉၼင်ႇ တႃႈၶၢမ်ႈလၢႆတီႈတႄႉၵေႃႈ ပိၵ်ႉမူတ်းယဝ်ႉၼႆၶႃႈ။ ဢၼ်ၼႆႉပဵၼ်တၢင်းပွတ်းတွၼ်ႈ မႄႈသွတ်ႇ မျႃႉဝတီႇၶႃႈၼႃႇ ၵူႈၵေႃႉၶႃႈ။ လိူဝ်သေၼၼ်ႉၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾင်ႇထႆးၼႆႉၶႃႈၼေႃႈ ၵေႃႈႁၢင်ႈႁႅၼ်းဝႆႉ တူဝ်တၼ်းၶႃႈၼေႃႈ ဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ် လႄႈၸိူဝ်းၼႆႉၼႃႇ ဢမ်ႇဝႃႈတေပဵၼ် ၶိူင်ႈၸႂ်ႉၶူဝ်းတိုဝ်း ပႃးၸဵမ်ဢဵၼ်ႁႅင်းၵူၼ်းဝႃႈသင်ဝႃႈၸိူင်ႉၼႆၼႆၶႃႈ။ သင်ဝႃႈမီးလွင်ႈပူၼ်ႉပႅၼ်ၶဝ်ႈမႃးတၢင်းၾင်ႇမိူင်းထႆးၼႆႉၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈၽွမ်ႉတူဝ်တၼ်း တွပ်ႇၵႂႃႇၼၼ်ႉ ဝႃႈႁဵတ်းၸိူင်ႉၼႆၼႆၶႃႈ။ မိူဝ်ႈလဵဝ်ၼႆႉ ယူႇတီႈၽူႈမီးပုၼ်ႈၽွၼ်းၼႆႉၵေႃႈ ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်ႁႂ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်ပဵၼ်ပၢင်တိုၵ်း တၢင်းၾင်ႇမိူင်းႁူမ်ႈတုမ်သေၵေႃႈၼႆ မၼ်းႁဵတ်းႁႂ်ႈ ဢၼ်မၢၵ်ႇၼႆႉၶႃႈၼႃႇ မႃးတူၵ်းတၢင်းၾင်ႇထႆးၼႆႉ ႁႃႈလုၵ်ႈၼႆၶႃႈၼေႃႈ။ ႁဵတ်းႁႂ်ႈ မီးၵူၼ်းမိူင်းႁူမ်ႈတုမ် ဢၼ်မႃးယူႇသွၼ်ႈသဝ်းၸွမ်းပီႈၼွင်ႉၵူၼ်းထႆးၼႆႉ လႆႈၸဵပ်းၵႂႃႇသွင်ၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ဢၼ်ၼႆႉပဵၼ်ငဝ်းလၢႆးတၢင်းပွတ်းတွၼ်ႈမျႃႉဝတီႇၼႆၶႃႈၼေႃႈ။ တွၼ်ႈတႃႇၶူဝ်တၢင်ႇတီႈတၢင်ႇတၢင်းတႄႉၵေႃႈ တိုၵ်ႉမိူၼ်ၵဝ်ႇၵူၺ်းၼႆၶႃႈ။ ဢၼ်တီႈၽူႈမီးပုၼ်ႈၽွၼ်းၶဝ်သင်ႇပိၵ်ႉၼႆႉတႄႉၵေႃႈ ပဵၼ်တၢင်းပွတ်းတွၼ်ႈမျႃႉဝတီႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶူဝ်မၢႆ 1 ယင်းၵႂႃႇမႃးလႆႈမိူၼ်ၵဝ်ႇယူႇ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ မီးၸိူင်ႉၼင်ႇၼႆသေၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၽႂ်လႂ်တီႈမီးၵႂၢမ်းထၢမ် ၶႂ်ႈဢုပ်ႇဢူဝ်း လႅၵ်ႈလၢႆႈၵၼ်လႆႈၸိူင်ႉၼႆၶႃႈၼေႃႈ။ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်း တေပဵၼ်ႁိုဝ်ပဵၼ်ႁႃၵႂႃႇၼႆၵေႃႈ ႁဝ်းၶႃႈၼႆၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်လွင်ႈၽေးသၽႃႇဝၵေႃႈ ဢူဝ်ႈ ႁၢဝ်ႈႁႅင်းဝႆႉၶႃႈၼေႃႈ လၢႆတီႈလၢႆတၢင်း ႁႄႉလႄႈ ငဝ်းလၢႆးၵၢၼ်သိုၵ်းၵၢၼ်မိူင်းဢၼ်ၼႆႉၵေႃႈ မၢင်တီႈမၢင်တီႈၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းယူႇၼႆၶႃႈၼေႃႈ။ မိူဝ်ႈလဵဝ် ဢၼ်ပိူၼ်ႈဢွၼ်ၵၼ်ပၵ်းတႃတူၺ်းယူႇထႅင်ႈၼႆႉတႄႉၵေႃႈ ပဵၼ်တၢင်းပွတ်းတွၼ်ႈဝေႇၼေႇၸူႇဝေႇလႃႇၼႆၶႃႈဢေႃႈ။ ပိုၼ်ႉတီႈတီႈၼႆႉၵေႃႈ မီးလွင်ႈၶဵင်ႈၶႅင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၸဝ်ႉၼႆႉၵေႃႈ ယင်းလႆႈႁၼ်တၢင်းၾၢႆႇရတ်ႉသျႃးၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ ၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈလႆႈသတိၼႆၶႃႈၼေႃႈ။ ၸိူဝ်းဢၼ်ယူႇဝႆႉယူႇတီႈ မိူင်းဝေႇၼေႇၸူႇဝေႇလႃႇ ဢၼ်ဝႃႈၼၼ်ႉၼႆၶႃႈဢေႃႈ။ ဢၼ်တီႈၼၼ်ႈၵေႃႈ တေပဵၼ်ႁိုဝ်ၵႂႃႇတႄႉ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၸိူင်ႉႁိုဝ်ႁဝ်းၶႃႈၵေႃႈ လူဝ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႂ်ႇသုင်ၶႃႈ ယူႇတီႈတၢင်း ၵုင်းထဵပ်ႈသေ ပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၵေႃႈ တွင်ႈတၵ်ႉမႃးလႆႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလူၵ်ႈလူင်ၼႆႉ တေပဵၼ်ႁိုဝ်ၵႂႃႇၵေႃႈ ဢမ်ႇႁူႉ။ မၢင်တီႈၼႆႉ မၢင်တီႈမၢင်မိူင်းၼႆႉၶႃႈၼႃႇ ပိူၼ်ႈဢမ်ႇမီးပၢင်တိုၵ်းၶႃႈၼေႃႈ ပိူၼ်ႈလႆႈပၢႆႈၽေးသိုၵ်းၼႆ ၵူၺ်းၵႃႈဝႃႈ ၺႃးၽေးသၽႃႇဝ မၢင်ပွၵ်ႈမၢင်လႂ် တီႈႁဝ်းဢဝ်ၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼႆႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈၶဝ်ႁူႉဝႆႉဝႃႈ လွင်ႈတၢင်းတုၵ်ႉၶ လွင်ႈတၢင်းယၢပ်ႇၽိုတ်ႇလူင်ၼႆႉ ဢမ်ႇၸႂ်ႈလႆႈဝႃႈပဵၼ်ၵူၼ်းမိူင်းႁဝ်းၵူၺ်း တီႈဢၼ်ၺႃးၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ မိူၼ်ၼင်ႇၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပိူၼ်ႈၺႃးၽေးသၽႃႇဝ တီႈမိူင်းဢိၼ်းတူဝ်းၼီးသျႃး တီႈႁဝ်းၶႃႈထွမ်ႇၵႂႃႇမိူဝ်ႈၸဝ်ႉၼၼ်ႉၶႃႈလူး။ ၶဝ်တႄႉ ၶဝ်ဢမ်ႇၺႃးၽေးပၢင်တိုၵ်းၶႃႈၼေႃႈ။ ၵူၺ်းၵႃႈ ၶဝ်ၺႃးၽေးသၽႃႇဝၼႆႉ ႁိူၼ်းယေးၼႆႉ လူႉၵွႆၵႂႃႇၼႆႉ ပဵၼ်လၢႆသိပ်းလၢႆပၢၵ်ႇလင်ၶႃႈၼၼ်ႉၼႃႇ။ ဢလူဝ်းႁိူၼ်းၼႆႉၶႃႈၼႃႇ ပဵၼ်လင်ပဵၼ်လင်ၼႆႉ လူမ်ႉၵူၼ်ႇပင်းလူင်းၵႂႃႇၼႆႉ ႁၼ်တႂ်ႈၼႃႈတႂ်ႈတႃၸိူင်ႉၼႆၼႃႇ။ ယဝ်ႉၵေႃႈ ၵူၼ်းလူႉသဵင်ႈသၢႆၸႂ်ၵႂႃႇ 400 ပၢႆဢႃႇ ၼႂ်းၶၢဝ်းတၢင်းဢမ်ႇလၢႆမိုဝ်ႉလၢႆဝၼ်းၵူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵေႃႈၶႂ်ႈႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉဝႆႉၶႃႈၼေႃႈဝႃႈ ပဵၼ်သမ်ႉဝႃႈ တၢင်ႇတီႈတၢင်ႇဝၢၼ်ႈတၢင်ႇမိူင်း ပိူၼ်ႈဢမ်ႇၺႃးၽေး ဢမ်ႇလႆႈပၢႆႈၽေးၼႆၵေႃႈ ႁမ်ႉၺႃးၽေးသၽႃႇဝၼႆ။ ၵွပ်ႈၼၼ်လႄႈ မၼ်းၼႄႁႂ်ႈႁၼ်ဝႃႈ မိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇဝႃႈတီႈလႂ်တၢင်းလႂ်ယဝ်ႉ ဢမ်ႇဝႃႈတီႈလႂ်တၢင်းလႂ်ၵေႃႈယဝ်ႉၼႆၶႃႈၼေႃႈ မၼ်းၵေႃႈမီးလွင်ႈတုၵ်ႉလွင်ႈယၢပ်ႇ လွင်ႈၺႃးၽေးယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႆႇဢမ်ႇသုၵ်းဢမ်ႇလိပ်းၼႆႉ ၵျိူၵ်ႈၵိၼ်ၼႃႇၶႃႈ။ ငိၼ်းၸိူင်ႉၼႆယဝ်ႉၵေႃႈ ပေႃးတူၵ်းၸႂ်ၼႆၼေႃႈ။ မႅၼ်ႈယဝ်ႉၶႃႈ ၶႆႇၵႆႇတီႈမၼ်းဢမ်ႇပေႃးသုၵ်းလီ မိူၼ်ၸိူင်ႉၼင်ႇဢၼ်ၶႅပ်းႁၢင်ႈၼႄဝႆႉၼၼ်ႉၶႃႈၼႃႇ ၶႃႈႁဝ်းၵေႃႈၵျိူၵ်ႈၵိၼ်ၼႆၶႃႈၼေႃႈ။ လႆႈၸႂ်ၵိၼ် မၼ်းလီၵိၼ်ၼႃႇ။ ပေႃးဝႃႈပဵၼ်ၶႆႇၵႆႇတီႈမၼ်းသုၵ်းႁႅင်းၼႃႇၼႆ ႁဝ်းၶႃႈၵေႃႈတေဢမ်ႇပေႃးလႆႈၸႂ်ၵိၼ်ၼေႃႈ။ ၸွင်ႇမႅၼ်ႈၶႃႈဢေႃႈ။ ဢၼ်ၵိၼ်လႆႈယူႇၶႃႈၼႃႇ ၼွင်ႉၶမ်းသႃႇၶႃႈ ႁဝ်းၶႃႈတူမ်ႈ မၼ်းပဵၼ်ၶႆႇတူမ်ႈ မွၵ်ႈၵႃႈၼႆႉ တႃႇတေလႆႈမွၵ်ႈၵႃႈၼႆႉၼႆႉ တေၸႂ်ႉၶၢဝ်းယၢမ်းမွၵ်ႈ 6 မိၼိတ်ႉ 7 မိၼိတ်ႉၼႆၼေႃႈ။ ပေႃးဝႃႈႁဝ်းၶႃႈတူမ်ႈၼမ်ႉလိူတ်ႇလိူတ်ႇယဝ်ႉ ဢဝ်ၶႆႇပွႆႇသႂ်ႇ ယဝ်ႉၵေႃႈဝႆႉမွၵ်ႈ 6 မိၼိတ်ႉထိုင် 7 မိၼိတ်ႉၼႆႉ တေလႆႈၶႆႇဢွၵ်ႇမႃးၸိူင်ႉၼႆၼႆၶႃႈၼႃႇ။ ပေႃးဝႃႈႁဝ်းတူမ်ႈႁႂ်ႈၵိၼ်ၵမ်းလဵဝ်တႄႉ မၼ်းပဵၼ်သင်ၶႃႈ။ ဢၼ်တီႈလုၵ်ႈဢွၼ်ႇၸၢႆးႁႂ်ႈၵိၼ်ႁႂ်ႈပဵၼ်ၵႂႃႇၼၼ်ႉ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼၼ်ႉ ၵျိူၵ်ႈၵိၼ်ၶႆႇတူမ်ႈ ဢမ်ႇသုၵ်းဢမ်ႇလိပ်းၼႃႇၼႆဝႃႈ။ မႄႈထဝ်ႈၵေႃႈ သမ်ႉပေႃးလႃႈသိုဝ်ႈသိုဝ်ႈၵေႃႈ ၸူးငၢႆႈၼၼ်ႉၶႃႈၼႃႇ။ ၶၢၼ်ႉတူမ်ႈၸွမ်းၵူႈမိုဝ်ႉၵူႈဝၼ်းၼႆႁေလႄႈ တူမ်ႈဝႆႉသီႇႁႃႈလုၵ်ႈ မၢင်ပွၵ်ႈၵေႃႈ တေပဵၼ် 10 လုၵ်ႈၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ယဝ်ႉၵေႃႈ သမ်ႉဢဝ်မႃး သမ်ႉဢဝ်ပၼ်လၢၼ်ၵိၼ် ၼိုင်ႈဝၼ်းၼိုင်ႈလုၵ်ႈ ၼိုင်ႈလုၵ်ႈႁေၼႆ ပေႃးဝႃႈမၼ်းၶၢမ်ႈၶိုၼ်းၵႂႃႇႁိုင်ၼႆၵေႃႈ မၼ်းၸၢင်ႈမီးၸိူဝ်ႉမႅင်းၼႆၶႃႈဢေႃႈၼႃႇ။ ထွမ်ႇၶၢဝ်ႇယူႇတႃႇသေႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ၶႆႇပွမ်ဝႆႉႁိုင်ဢမ်ႇလီၵိၼ် ၶႆႇတူမ်ႈၼေႃႈ ပေႃးပဵၼ်လႆႈတႄႉၵေႃႈ တူမ်ႈယဝ်ႉၵိၼ်ၸွမ်းၵမ်းလဵဝ်လႆႈ တေလွတ်ႈၽေးၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းတူမ်ႈမိူဝ်ႈၵၢင်ၼႂ်ၶႃႈၼေႃႈ ႁဝ်းၵိၼ်ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ႁဵတ်းၼႆၵေႃႈပေႃးၼႃႇၼႄႇ။ မၢင်ၵေႃႉၼႆႉ ဢဝ်ဝႆႉႁိုင်ၼႃႇ ဢဝ်ဝႆႉၼႂ်းတူႈယဵၼ်ႁိုင်ၼႃႇ ဢၼ်ၼႆႉၼႃႇ ဢမ်ႇဝႃႈပိူၼ်ႈဝႃႈႁဝ်း မၢင်ပွၵ်ႈမၢင်လႂ်ၼႆ တၢင်းၵိၼ်မၢင်မဵဝ်းမဵဝ်းၼႆႉ ႁဝ်းၸႄႈဝႆႉၼႂ်းတူႈယဵၼ်ၼႃႇ ပေႃးဝႆႉႁိုင်ၼႃႇ မၼ်းဢမ်ႇလီၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ၵိၼ်မိူၼ်ၼင်ႇၶဝ်ႈမႆႈၽၵ်းမႆႈၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ ယူႇလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ သဵင်ႁၢႆပဵၼ်ၵမ်း ဢေႃႈ ၸႂ်ႈၶႃႈ ယွၼ်းၼွမ်းၶႃႈၼႃႇ။ ႁႅင်းၼႆ ဝူင်ႈဝၢင်ႈၼႆႉ ၶွမ်းၶႃႈႁဝ်း ပဵၼ်ႁၢင်ႈၵေႃႈဢမ်ႇႁူႉၼႃႇ။ ယူႇယူႇၼႆ မၼ်းၵိုတ်း ၵိုတ်းႁဵတ်းၼႆၼႆႉ မၢင်ပွၵ်ႈၼႆႉ ဝူၼ်ႉဝႃႈ ပိုတ်ႇဝႆႉပရူဝ်ႇၵရႅမ်ႇၼမ်ၼႃႇႁႃႉၼႆ ၸင်ႇႁႃပိုတ်ႇၶွမ်းၵူၺ်း မၼ်းၵေႃႈပေႃးပဵၼ်ယဝ်ႉ ႁဵတ်းၼႆၶႃႈၼႆႉၼႃႇ။ မၼ်းပဵၼ်ဢီႈသင်ၵေႃႈဢမ်ႇႁူႉၼႆၶႃႈၼေႃႈ။ ၵေႃႈသင်ဝႃႈမီးတီႈယုပ်ႈယွမ်းၸိူင်ႉႁိုဝ်ၵေႃႈ ယွၼ်းၼွမ်းၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။